မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ တေၸႂ်ႉတိုဝ်းႁိူဝ်းမိၼ် ဢမ်ႇယွမ်း 8000 လမ်း တႃႇတေႃႉတၢင်ႇ ယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19။ ယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိုၵ်ႉယူႇၼႂ်းၶၵ်ႉတွၼ်ႈ ႁဵတ်းဢွၵ်ႇၵူၺ်းၼႆသေတႃႉ ၸုမ်းတေႃႉသူင်ႇတၢင်းၵၢင်ႁၢဝ် ၵူႈမိူင်းမိူင်းတႄႉ မီးလွင်ႈၵပ်းသၢၼ် တႃႇတေတေႃႉသူင်ႇယႃႈယႃ ႁႂ်ႈၸွတ်ႇတူဝ်ႈတင်းလုမ်ႈၾႃႉၼႆယဝ်ႉ။ မိူဝ်ႈဝၼ်းထီႉ 11 လိူၼ်သႅပ်ႇထႅမ်ႇပႃႇ ပီ 2020 လိူၼ် 9 လွင်ႈ 9 ၶမ်ႈ ပီတႆး 2114 ၼီႈ သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၼႄဝႆႉ ၵဵဝ်ႇလူၺ်ႈ ၸုမ်းတေႃႉသူင်ႇတၢင်းၵၢင်ႁၢဝ် ၵူႈမိူင်းမိူင်း IATA လၢတ်ႈဝႃႈ ၼႂ်းၶၵ်ႉတွၼ်ႈ တႃႇတေတေႃႉသူင်ႇ ယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁႂ်ႈပေႃးၸွတ်ႇတူဝ်ႈလႆႈတင်းလုမ်ႈၾႃႉၼၼ်ႉ လႆႈထူပ်းတၢင်းယၢပ်ႇၽိုတ်ႇ လၢႆလွင်ႈလၢႆဢၼ် လၢမ်းၶၢတ်ႈဝႆႉဝႃႈ တေလႆႈၸႂ်ႉတိုဝ်းႁိူဝ်းမိၼ် ၼမ်ထိုင် 8000 လမ်းၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ႁိူဝ်းမိၼ် ဢၼ်တေတေႃႉသူင်ႇ ယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ ယင်းတေလႆႈမီးႁႅင်းၵၢတ်ႇ ယူႇၼႂ်းၵႄႈၵၢင် 2 တီႇၵရီႇသႄႇလ်သီႇယတ်ႉ ထိုင် 8 တီႇၵရီႇသႄႇလ်သီႇယတ်ႉ။ လွင်ႈၼႆႉ ႁိူဝ်းမိၼ်ၵမ်ႈပႃႈၼမ် ဢမ်ႇလႆႈႁၢင်ႈႁႅၼ်းဝႆႉ ၶိူင်ႈၸၢၵ်ႈ တႃႇႁႂ်ႈမီးႁႅင်းၵၢတ်ႇတႅမ်ႇသုင် 2 တီႇၵရီႇသႄႇလ်သီႇယတ်ႉ ထိုင် 8 တီႇၵရီႇသႄႇလ်သီႇယတ်ႉလႆႈလႄႈ ႁဵတ်းႁႂ်ႈႁိူဝ်းမိၼ် တႃႇတေတေႃႉသူင်ႇ ယႃႈယႃႁႄႉၵင်ႈၼၼ်ႉ ဢေႇႁႅင်းတႄႉတႄႉၼႆယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ သင်ဝႃႈမီးလွင်ႈတေႃႉသူင်ႇယႃႈယႃၸိုင် မိူၼ်ၸိူင်ႉၼင်ႇ တီႈၵုၼ်ဢႃႇၾရိၵႃႉၼႆႉ ယင်းပႆႇမီးဢွင်ႈတီႈ တႃႇတေၵဵပ်းယႃႈယႃႁႄႉၵင်ႈၼၼ်ႉဝႆႉလႆႈ ယွၼ်ႉဝႃႈ ယႃႈယႃႁႄႉၵင်ႈၼႆႉ တေလႆႈၵဵပ်းဝႆႉၼႂ်းပိုၼ်ႉတီႈ ဢၼ်ၵၢတ်ႇႁႅင်း 2 တီႇၵရီႇသႄႇလ်သီႇယတ်ႉ ထိုင် 8 တီႇၵရီႇသႄႇလ်သီႇယတ်ႉၼၼ်ႉ ဝႃႈၼႆ။ ၸိူင်ႉႁိုဝ်ၵေႃႈလီ ယႃႈယႃႁႄႉၵင်ႈၸိူဝ်းမႅင်းၼႆႉ တိုၵ်ႉယူႇၼႂ်းၶၵ်ႉတွၼ်ႈႁဵတ်းဢွၵ်ႇၵူၺ်း ဢမ်ႇပႆႇၸႂ်ႉတိုဝ်းလႆႈပဵၼ်တၢင်းၵၢၼ်ၼႆသေတႃႉ ယူႇတီႈၸုမ်းတေႃႉသူင်ႇတၢင်းၵၢင်ႁၢဝ် ၵူႈမိူင်းမိူင်း IATA တႄႉ လႆႈၵပ်းသၢၼ် တႃႇႁိူဝ်းမိၼ်ၵူႈမိူင်းမိူင်းလႄႈ ၶွမ်ႇပၼီႇယႃႈယႃ ဢိၵ်ႇတင်း ႁွင်ႈၵၢၼ်ၽၢႆႇပၢႆးယူႇလီ မိူင်းလႂ်မိူင်းၼၼ်ႉ ႁႂ်ႈမီးလွင်ႈႁၢင်ႈႁႅၼ်းတူဝ်ႈတၼ်းဝႆႉ သင်ဝႃႈမီးလွင်ႈတေႃႉသူင်ႇ ယႃႈယႃႁႄႉၵင်ႈၸိူဝ်းမႅင်းၼၼ်ႉၼႆၶႃႈ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။